ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထႅင်ႈၵၼ် ၼႂ်းၶလိပ်ႉၼႆႉၼႆၵေႃႈ ၼႆႉ တေဢွၼ်မႃးလႄႇတူၺ်း လၢႆလၢႆတီႈၼႆႉၶႃႈ။ ဢၼ်ၼႆႉဢေႃႈ တေပဵၼ်ၼႂ်းၼႃးၶႃႈၼေႃႈ။ ၵမ်းၼႆႉၵေႃႈ တေပဵၼ်မွၵ်ႇၶမ်း။ ဢၼ်ၼႆႉ ပိူၼ်ႈႁွင်ႉမွၵ်ႇၶမ်းဢီႈသင်တႄႉ ၶႃႈၵေႃႈဢမ်ႇႁူႉၵွၼ်ႇၼႃႇ။ ဢၼ်ၼႆႉ ပေႃးပဵၼ်ၸႂ်ၶႃႈတႄႉ သီၸိုၼ်ႈသႂ်လီၼႃႇၼႃႇ မိူဝ်ႈၵႆႈၼႆႉ။ ဢၼ်ၼႆႉၵေႃႈ တေပဵၼ်ထႅင်ႈမဵဝ်းၶႃႈ ပဵၼ်မွၵ်ႇၶမ်းၵွၼ်ႇၼႃႇ ပဵၼ်မွၵ်ႇၶမ်းမိူၼ်ၵၼ်။ ၼႆႉ သီမိူၼ်ၼႆဝႆႉၼႆႉ သီၶွင်ႇၵေႃႈမီး သီၶၢဝ်ၵေႃႈမီး သီၼမ်ႉတၢၼ်ႇၵေႃႈမီး မိူဝ်ႈၵႆႈၼႃႇ။ ဢၼ်ၼႆႉပဵၼ်သီလိူင်ဢွၼ်ႇ ၼႆႉၵေႃႈပဵၼ်သီလိူင်ဢွၼ်ႇၵေႃႈ ႁၢင်ႈလီဝႆႉၼေႃႈၼႃႇ။ ၸိုၼ်ႈသႂ် ၸိုၼ်ႈတႃ ၸိုၼ်ႈသႂ် ၸိုၼ်ႈတႃလီၼႃႇၼႃႇ။ ၼႆႉ မွၵ်ႇၶမ်းယဝ်ႉၼႆႉၼႆႉ မၼ်းမႅၼ်ႈၽွင်းမွၵ်ႇၼမ်ပႄႇတႄႉၼႆႉ။ ဢၼ်ၼႆႉပဵၼ်မွၵ်ႇၵူႇလၢပ်ႇ ၼႆႉမွၵ်ႇၶမ်း မွၵ်ႇၶမ်းၼိူဝ်လိၼ်ၶဝ်ဝႃႈ ၶဝ်ၼႃႇ ၶဝ်ႁွင်ႉ။ ဢၼ်ၼႆႉပဵၼ်မွၵ်ႇမူ ၼႆႉပဵၼ်မွၵ်ႇဢီႈသင်ဢမ်ႇႁူႉၼႆႉတႄႉ မွၵ်ႇဢီႈသင်ၵေႃႈဢမ်ႇႁူႉ မၼ်းပဵၼ်မွၵ်ႇသီၶၢဝ်ၼႆႉၼႆႉ။ တွၼ်ႈၼႆႉၵေႃႈ မႃးလႄႇႁေႃၶမ်းလူင် ႁေႃၶမ်းလူင်ၵဵင်းမႆႇၼႃႇ။ ဢၼ်ၼႆႉ ဝိဝ်းၶႅမ်ႉလီၼႃႇ တၢင်းၼႆႉ သူၼ်တၢင်းၼႆႉ မၼ်းပေႃးမီးၽႂ်ၽႂ်ၶႃႈၼႃႇ သူၼ်တၢင်းၼႆႉၼႆႉ ၼႆႉ ဝိဝ်းၶႅမ်ႉလီၼႃႇ။ ပေႃးမႃးလႄႇ မၼ်းတွင်ႈမႃးလႄႇၼႃႈၽူၼ်ၶႃႈ။ ပေႃးၼႃႈၽူၼ်ၼႆႉ ၶႅမ်ႉဢႃႈ။ တူၺ်းဝႃႈ တၢင်းလႂ်ၼႃႇ တူၼ်ႈမႆႉမၼ်းၶဵဝ်မူတ်းဢႃႈ။ ဢၼ်ၼႆႉပဵၼ်ၼႃးတၢင်းၶဝ်ႈၶဝ်ၼႃႇ ၼႃးတၢင်းၶဝ်ႈၼႆႉ ၽိုတ်ႉသူၼ်လူင်ၼႃႇ တေလႆႈၶဝ်ႈၵႂႃႇႁႃႁေႃၶမ်းလူင်ၼႃႇ။ ဢၼ်ၼႆႉတေပဵၼ်သူၼ်ယွမ်ႇ ဢၼ်ၼႆႉပဵၼ်သူၼ်ယွမ်ႇတီႈၶဝ်ၸတ်းမႃးၼႃႇ။ မီးဝူဝ်းမီးသင်ၼႆၵေႃႈ မၼ်းပဵၼ်မိူၼ်ၸိူင်ႉသတၢႆးမိူင်းၼွၵ်ႈၼႃႇ။ ဢၼ်ၼႆႉမိူၼ် တီႈလႂ်ႁွင်ႉဝႃႈ မၢၵ်ႇၵဵင်ႇၵႃႈ မၼ်းႁွင်ႉတူၼ်ႈမၢၵ်ႇၵဵင်ႇၼႆၼေႃႈ မၼ်းၵေႃႈလႄႈ ၼႆႉ မၼ်းသူတ်းသိုၼ်ႈသႂ်လီၼႃႇ ဝၼ်းၼႃႈၽူၼ်ၼႆႉ ၶဵဝ်မူတ်းယဝ်ႉဢႃႈ။ တူၼ်ႈမႆႉၵေႃႈ ႁၢင်ႈလီႁၢင်ႈလဝ်းတင်းၼၼ်ႉ။ သၽႃႇဝၶႅမ်ႉလီၼႃႇ ပေႃးလႄႇၼႃႈၽူၼ်ၼႆႉ ပေႃးလႄႇၶဝ်ႈႁႅင်း မၼ်းပေႃးၶႅမ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၽွင်းတိုၵ်ႉၽူၼ်တူၵ်းၼႆႉၼႃႇ တီႈၶႃႈမႃးလႄႇၼႆႉ ပွၵ်ႉပႅၵ်ႉ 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 ၼႆသေသေၼႃႇ။ ဢၼ်ၼႆႉပဵၼ်ၼွင်ၼမ်ႉ ပေႃးႁၼ်ၼွင်ၼမ်ႉၼႆ ၸိုၼ်ႈသႂ်လီၼႃႇ။ ၸႂ်ႁၢမ်ႈပေႃးၵတ်းယဵၼ်မႃး မၼ်းၵေႃႈ ၼႆႉပဵၼ်မွၵ်ႇၶမ်းၵွၼ်ႇၼႆႉၼႃႇ ပဵၼ်မွၵ်ႇၶမ်းထႅင်ႈမဵဝ်း လဝ်ႈထူၼ်ႈၼႆႉ။ ၼႆႉပိူၼ်ႈႁွင်ႉမွၵ်ႇသင်ၵေႃႈ ဢၼ်ၼႆႉမွၵ်ႇဢၼ်ၼႆႉ ၶႃႈၵေႃႈလိုမ်းၸိုဝ်ႈၼႃႇ။ မိူဝ်ႈယူႇမိူင်းႁဝ်းတႄႉ ႁူႉၸၵ်းၼႃႇ ဢၼ်ၼႆႉတႄႉ မီးလၢႆသီ သီၵွင်ႇ သီလႅင် သီၶၢဝ် သီသူမ်ႈ သီဢၼ်ၼႆႉၵေႃႈမီးမူတ်း။ ဢၼ်ၼႆႉမွၵ်ႇ ႁွင်ႉယၢင်ႇဝႃႈ တၢင်းၼႆႉပိူၼ်ႈႁွင်ႉဝႃႈ တၢင်းမိူင်းထႆးၶဝ်ႁွင်ႉဝႃႈ မွၵ်ႇႁူင်းၽိုင်ႈၼႆဝႃႈ ၶဝ်ဝႃႈ။ ၶႅမ်ႉၼႃႇၼႆႉဝႃႈ သူၺ်ႇ ဢဝ်ဝႆႉလိူင်ပေႃးတဵမ်တူဝ်ၼႃႇၼႆႉ ငၢႆႈငၢႆႈၼႆႉ။ ၶႅမ်ႉၼႃႇ ႁၢင်ႈလီပီႈၸႂ်ဢႃႈ။ ၼႆႉ မွၵ်ႇယၢင်ႇၼႆႉ မွၵ်ႇၼႆႉ ၵေႃႈလိုမ်းၸိုဝ်ႈမၼ်းၼႆႉ။ ၼႆႉ မၼ်းသီၶွင်ႇ ဢၼ်ၼႆႉ မွၵ်ႇမၢၵ်ႇဢူဝ်း မွၵ်ႇမၢၵ်ႇဢူဝ်း ပီႈၸႂ်ဢႃႈ ၼႆႉ မွၵ်ႇမၢၵ်ႇဢူဝ်းၼႆႉ။ ဢၼ်ၼႆႉ ပိူၼ်ႈႁွင်ႉမၢၵ်ႇသင်ၼႆႉ ပီႈၼွင်ႉၶႃႈ ၼႆႉ ပီႈပီႈၼွင်ႉၼွင်ႉၶႃႈ တူၺ်းၶႃႈလူး။ ၸိူင်ႉၼႆ ပိူၼ်ႈႁွင်ႉမၢၵ်ႇသင် ၵူၺ်းၼႃႇ ၵိၼ်ဢမ်ႇလႆႈၶႃႈၼႃႇ ၵိၼ်ဢမ်ႇလႆႈ မၢၵ်ႇပီႈၸႂ်ၼႆႉ။ ဢီႈသင်ၵေႃႈ ဢမ်ႇယႃႉမၼ်းၼႃႇ ပေႃးမဵဝ်းၵိၼ်ဢမ်ႇလႆႈၼႆႉ မီးမႅင်း မီးဝူင်ႈ မီးမႅင်းၸေႃႉႁေဢိတ်းၼႆႉ။ ၵူၺ်းၼႃႇ မွၵ်ႇၵေႃႈ ၶႅမ်ႉဝႆႉၵွၼ်ႇ မွၵ်ႇႁၢင်ႈလီဝႆႉၵွၼ်ႇၼႃႇ။ ပိူၼ်ႈႁွင်ႉမၢၵ်ႇသင်ၵေႃႈ ဢမ်ႇႁူႉ မႅင်းၼႆႉ တၢင်းမိူင်းထႆးၼႆႉၵေႃႈ ပိူၼ်ႈႁွင်ႉမၢၵ်ႇသင်ၵေႃႈ ဢမ်ႇႁူႉ ၶႃႈၵေႃႈ ဢမ်ႇႁူႉၸၵ်းၸိုဝ်ႈၵွၼ်ႇၼႃႇ။ ဢၼ်ၼႆႉၼႃႇ ပိူၼ်ႈႁွင်ႉမၢၵ်ႇသင်ၶႃႈ။ ဢၼ်ၼၼ်ႉတႄႉ ပဵၼ်မၢၵ်ႇလၢင်းဢႃႈ မၢၵ်ႇလၢင်း မိူင်းထႆးႁွင်ႉမၢၵ်ႇၶၼုၼ်။ မၼုၼ် မၼုၼ်။